ၼင်ႈၽႃႇဝၼႃႇ 1 ၸူဝ်ႈမူင်းတဵမ် ၽႃႇသႃႇၶိုၼ်။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼႆႉ ၶေႃႁႂ်ႈပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼႆႉ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼႆႉ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလၢတ်ႈၼိုၵ်ႉၽိတ်း၊ သွင် လႆႈဢူႈၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႇၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶမႃးလႃႇ လူတ်းပူတ်းပူင် တူဝ်ႇသႃႇၼုတူတ်ႇ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼ်းဢဝ် ၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူႈၸႃႇၽိတ်းလႄႈ ၵႃႇတမ်းၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈမီးၼၼ်ႉလႆႈ။ တမ်ႇမႃႇ ပေႃးၼိပ်ႉပၢၼ်ႇ သဝႆႇသေ ႁႃႇၼႃႇသေ ၽႃႇဝတြႃး ပၺ်ႇၺႃႇ လႆႈပဵၼ်လႆႈ။ တမ်ႇမႃႇ ပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႆႉတႃႇမိူဝ်းၼႃႈ ႁႂ်ႈၸဝ်ႈမၼ်းႁၼ် တုၵ်ႉၶ တုၵ်ႉၶ ပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ပေႃးၸိူင်ႉၼၼ်ၼႆၵေႃႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇပူၼ်ႉတီႈ ယဝ်ႉၵေႃႈ ယႃႇပေယွၼ်ႇယၢၼ်ပူၼ်ႉတီႈ။ ပေႃးဝႃႈႁဝ်းၶဵင်ႇပူၼ်ႉတီႈၼႆၵေႃႈ မၼ်းၸၢင်ႈၵၼ်ႈၸၢင်ႈသၼ်ႇ၊ ပေႃးႁဝ်းယွၼ်ႇယၢၼ်ပူၼ်ႉၵေႃႈ ၶႂ်ႈလပ်းၶႂ်ႈၼွၼ်း၊ ပေႃးတူဝ်ႁဝ်းယၢၼ်ၵေႃႈ ၸႂ်ႁဝ်းၵေႃႈယၢၼ်၊ တူဝ်ႁဝ်းၶဵင်ႇၵေႃႈ ၸႂ်ႁဝ်းၵေႃႈၶဵင်ႇ။ ပေႃးၸိူင်ႉၼၼ် ဢၼ်ဝဝ်ႇၶဵင်ႇဝဝ်ႇယွၼ်ႇယၢၼ်ၼၼ်ႉ မၼ်းပဵၼ်သဵၼ်ႈတၢင်းသၢႆၵၢင်၊ သဵၼ်ႈတၢင်းသၢႆၵၢင်ၼၼ်ႉ ပဵၼ်သဵၼ်ႈတၢင်းပၺ်ႇၺႃႇ၊ ပဵၼ်သဵၼ်ႈတၢင်းပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်ၸွပ်ႇ တၢင်းၽိၸႃႇရၼႃႇၸွပ်ႇ တၢင်းၸဵၼ်ႇၸႃႇၶတ်းၸႂ်ၸွပ်ႇ ၼႆၵေႃႈဝႃႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ၽိၸႃႇရၼႃႇ တႆႇတွင်းလူ ၼႂ်းရုပ်ႈၼၢမ်း ၼႂ်းၶၼ်ႇထႃႇတင်းႁႃႈ တီႈဢၼ်မၼ်းပဵၼ်ယူႇမိူဝ်ႈလဵဝ်ၼႆႉ။ ၵူၺ်းၵႃႈ ဢွၼ်တၢင်းၼႆႉၵေႃႈ ႁႂ်ႈႁဝ်းလပ်းတႃ ယႃႇပေပိုတ်ႇ ယႃႇပေမိုၼ်းတႃ၊ လပ်းႁူယဝ်ႉၵေႃႈ ႁႂ်ႈလပ်းတႃ ယဝ်ႉၵေႃႈ ပိုတ်ႇၸႂ်ၼႆႉ ဢၼ်လႂ်တီႈမၼ်းပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမႃးတႅပ်းတတ်း ဝၢင်းတီႈၸႂ် ဢၼ်တီႈမၼ်းႁူႉယူႇၼၼ်ႉ။ ပေႃးဝႃႈႁဝ်းလပ်းႁူလပ်းတႃ လပ်းတင်းသဵင်ႈယဝ်ႉၼႆႉ မၼ်းတေၵိူတ်ႇမႃးတီႈၸႂ်၊ ၸႂ်ႁူႉၼႆႉ မၼ်းတေၵိူတ်ႇၶိုၼ်ႈပဵၼ်မႃး။ ဢီႈသင်ၵေႃႈယဝ်ႉ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉ ႁူၼႆႉ မၼ်းမီးၼႃႈတီႈ တႃႇတေထွမ်ႇသဵင် ၵူၺ်းၵႃႈ မၼ်းႁူႉဝႃႈပဵၼ်သဵင်လီဢႃႈ သဵင်ဢမ်ႇလီ။ မၢၵ်ႇတႃတီႈဢၼ်မၼ်းတူၺ်းၼၼ်ႉၼႆႉၵေႃႈ မၼ်းတူၺ်းဢဝ်ႁၼ်ႁၢင်ႈ၊ ဢၼ်ႁၢင်ႈလီလႄႈႁၢင်ႈၸႃႉၼႆႉ မၼ်းမီးတီႈမၢၵ်ႇတႃ မီးတီႈၸႂ်၊ ဢၼ်ၸိူၵ်ႈလႄႈဢမ်ႇၸိူၵ်ႈၼႆႉ မီးတီႈၸႂ်။ ဢၼ်တီႈသႅဝ်ၼူမ်း တီႈဢၼ်ႁဝ်းလႆႈၼူမ်းမူတ်းၼၼ်ႉ ဢၼ်ႁူႉၸၵ်းႁွမ်လႄႈမဵၼ်ၼၼ်ႉ မၼ်းမီးတီႈၸႂ်ၼႃႇ။ ဢၼ်လီၵိၼ် လီၵိၼ်ၼၼ်ႉၼႆႉၵေႃႈ မၼ်းမီးတီႈၸႂ်ၼႃႇ။ ဢၼ်လီၼုင်ႈလီဝႆႉ လီတိူဝ်ႉ ဢမ်ႇလီတိူဝ်ႉၼၼ်ႉၼႆႉၵေႃႈ မီးတီႈၸႂ်ၼႃႇ။ ၵွပ်ႈပိူဝ်ႈၼၼ် ၸႂ်ၼႆႉ ပဵၼ်ဢၼ်ပိူင်လူင်မၼ်း ပဵၼ်ဢၼ်ယႂ်ႇယႂ်ႇပိူင်လူင်မၼ်း။ ၵွပ်ႈပိူဝ်ႈ ႁႂ်ႈႁဝ်းတူၺ်းတီႈၸႂ်ၼႆႉ မၼ်းတေငၢႆႈ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ယင်းပႆႇပွင်ႇၸႅင်ႈလႅင်းသႂ် ဢၼတ်ႉတ တူဝ်ၼၼ်ႉၵေႃႈ ႁႂ်ႈႁဝ်းတူၺ်းတီႈဢၼ်လွမ်ၶဝ်ႈဢွၵ်ႇၼႆႉ ဢွၼ်တၢင်းၵွၼ်ႇ။ ဢမ်ႇၸႂ်ႈဝႃႈ ႁႂ်ႈတူၺ်းတေႃႇထိုင်ပေႃးသုတ်းၵေႃႈ ဢမ်ႇၸႂ်ႈ။ တူၺ်းၵမ်းၼိုင်ႈ ၸူဝ်ႈၵႅပ်ႈၸူဝ်ႈၶၢဝ်းၵမ်းၼိုင်ႈ ပေႃးတိတ်းၼႃႇၵေႃႈ ဢမ်ႇလီ၊ ပေႃးမၼ်းတိတ်းပူၼ်ႉၵေႃႈ မၼ်းသမ်ႉပဵၼ်သတိဢွၼ်ႁူဝ်ပႆၼင်ႇၵဝ်ႇ၊ မၼ်းမီးပၺ်ႇၺႃႇၵိူတ်ႇ။ ပေႃးၸိူင်ႉၼၼ် တိတ်းလူမ်ၼႃႇၵေႃႈဢမ်ႇလႆႈ။ ၵူၺ်းၵႃႈ ႁဝ်းတူၺ်းၼႆႉ ၼႆႉၵေႃႈ ႁႂ်ႈႁဝ်း ပေႃးဢဝ်ၺၢၼ်ႇပၺ်ႇၺႃႇၶွင်ႁဝ်းၼၼ်ႉ ပိၸႃႇရၼႃႇ တႆႇတွင်းလူဝႃႈ ၸႂ် တေပဵၼ်သင်။ ၵွပ်ႈပိူဝ်ႈႁဝ်းမီးတၢင်းႁၼ်ၽိတ်း လႄႈၵေႃႈ တၢင်းပိၸႃႇရၼႃႇၽိတ်းဝႃႈ ပဵၼ်ၶွင်ႁဝ်းၼႆႉ တူဝ်ႁဝ်းၼႆႉ ႁဝ်းယုမ်ႇဝႃႈ မၼ်းပဵၼ်ၶွင်ႁဝ်း။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် ႁဝ်းၵေႃႈယုမ်ႇဝႃႈ မၼ်းပဵၼ်ၶွင်ႁဝ်း။ ထႃႈဝႃႈ မၼ်းပဵၼ်ၶွင်ႁဝ်းတႄႉ ႁဝ်းဝႃႈ ဢဝ်တႃၼိူဝ်ႉတူၺ်းတၢင်းၼွၵ်ႈတူၺ်းၵေႃႈ ႁဝ်းဝႃႈ ယႃႇပေဝႃႈ တႃၼႂ်းတိူဝ်ႉ တႃၼိူဝ်ႉ ႁဝ်းတူၺ်းၵႂႃႇ တူၺ်းဢွၵ်ႇပႆတၢင်းၼွၵ်ႈ တီႈပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢႃႇယုဢသၢၵ်ႈႁဝ်းၵေႃႈၼမ်မႃး တေႃႇထိုင်မိူဝ်ႈလဵဝ်ၵေႃႈ ၼႆၵေႃႈၼၼ်ႉၵေႃႈ 50 60 လိူဝ်လိူဝ်လူး။ ဢီႈသင်ၵေႃႈ မၼ်းမိူၼ်ၵဝ်ႇဢႃႉ တၢင်းလင်ပူၼ်ႉမႃးၼၼ်ႉ ယႃႇပေမၼ်းထဝ်ႈ မၼ်းၵေႃႈထဝ်ႈမႃး ၵူႈမိူဝ်ႈၵူႈဝၼ်း။ ယႃႇပေမၼ်းပဵၼ်တၢင်းၸဵပ်းတၢင်းမႆႈၼႆႉ ၼႆႉၵေႃႈပဵၼ်မႃး ၵူႈမိူဝ်ႈၵူႈဝၼ်း။ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈႁဝ်းထဝ်ႈမႃးၼႆႉ ယေႃးၵႃႇၼၼ်ႉ သမ်ႉတေႁၢႆၸွမ်းထဝ်ႈၵေႃႈ ဢမ်ႇၸႂ်ႈ။ ႁဝ်းထဝ်ႈႁဝ်းၵႄႇမႃးၵေႃႈ တၢင်းပဵၼ်ၵေႃႈၼမ်မႃးၸွမ်း မၼ်းမိူၼ်ၵဝ်ႇ။ ဝၼ်းၼၼ်ႉၼႃႇ ပူၼ်ႉမႃးၵေႃႈ မၼ်းပဵၼ်တီႈဢၼ်လီလူလီတူၺ်း တႄႉဝႃႈ မၼ်းလွင်ႈယူႇတိၵ်းတိၵ်းၼၼ်ႉၼႃႇ မၼ်းလႅမ်ယူႇတိၵ်းတိၵ်း မိူၼ်ၼင်ႇလိူၼ် တူဝ်ၶၼ်ႇထႃႇတင်းႁႃႈၼၼ်ႉၼႆႉၵေႃႈ မိူၼ်ၼင်ႇလိူၼ်လွင်ႈ မိူၼ်ၼင်ႇလိူၼ်လွင်ႈ လႆၶဝ်ႈသူႇလိူၼ်လပ်း။ ဢၼ်ႁဝ်းမႃးႁဵတ်းသၢင်ႈ တိုဝ်းပတိပတ်ႉၵၼ်ၼၼ်ႉၼႆႉ မိူၼ်ၼင်ႇလိူၼ်မႆႈ ၶိုၼ်ႈသူႇႁႃလိူၼ်မူၼ်ႈ ၼၼ်ႉလႄႈ မၼ်းပေႃးတေမူၼ်ႈ တေဢမ်ႇလႆႈလွင်ႈ တေဢမ်ႇလႆႈလပ်းတၢင်းၼၼ်ႉၼႆႉၵေႃႈ ဢၼ်ၼႆႉၵေႃႈ ႁဝ်းလႆႈမႃးၶတ်းၸႂ်ၵၼ်ၼႆလႄႈ မိူၼ်ၼင်ႇႁဝ်းၶတ်းၸႂ်ၶိုၼ်ႈ ၵေႃႈၶိုၼ်ႈၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်ႈတၢင်းလင်။ ဢၼ်ပွၵ်ႈၶိုၼ်ႈတၢင်းလင်ၼၼ်ႉ ပွင်ႇဝႃႈလွင်ႈ ဢၼ်ပႆတၢင်းၼႃႈၼၼ်ႉ ပွင်ႇဝႃႈၶိုၼ်ႈ။ ဢၼ်ႁဝ်းမႃး ပိူၼ်ႈႁွင်ႉဝႃႈၶိုၼ်ႈသၢင်ႈ ဢၼ်ဝႃႈၼၼ်ႉ မဵဝ်းမၼ်းၶိုၼ်ႈသၢင်ႈ မၼ်းပိူၼ်ႈၵႆႉဝႃႈ ၵမ်းမိူဝ်ႈၵွၼ်ႇၼႆႉ ႁဵတ်းၸိူင်ႉၵေႃႈတိုၵ်း မၼ်းမဵဝ်းၶိုၼ်ႈသၢင်ႈဢဝ်ဢႃႉ မၼ်းၸၢင်ႈႁဵတ်းၸိူင်ႉဢႃႉၼႆႉ ပိူၼ်ႈၵႆႉဝႃႈၸိူင်ႉၼၼ်။ ဢၼ်ၼႆႉႁဝ်းသမ်ႉ ၼင်ႇႁိုဝ်လႄႈ မၼ်းတေၶိုၼ်ႈသၢင်ႈ ၼင်ႇႁိုဝ်လႄႈ တေပဵၼ်လိူၼ်ၶိုၼ်ႈၼၼ်ႉၼႆၵေႃႈ ႁဝ်းၵေႃႈၸင်ႇတေလႆႈမႃး ၸၢင်ႈတိုဝ်း ဢၼ်ႁဝ်းဢမ်ႇပႆႇယၢမ်ႈႁူႉယၢမ်ႈႁၼ် ဢၼ်ႁဝ်းဢမ်ႇပႆႇယၢမ်ႈဢွတ်းယၢမ်ႈယိူၼ်ႉၼႆၵေႃႈ ႁဝ်းၵေႃႈၽိုၵ်းဢွတ်းၽိုၵ်းယိူၼ်ႉ ယႃႇပေၵူဝ်ၼၼ်ႉၼႃႇ။ ဢၼ်ႁဝ်းယၢမ်ႈၵူဝ်ၼၼ်ႉၵေႃႈ ၽိုၵ်းယႃႇပေၵူဝ်ၼၼ်ႉၼႃႇ။ တႄႉဝႃႈ ပေႃးႁဝ်းပႆႁဵတ်းၵၢၼ်မိူဝ်ႈၵၢၼ်တုၸရိူၵ်ႈ ၵၢၼ်လီငၢမ်းၼၼ်ႉၼႆႉ မၼ်းလီၵူဝ် ႁဵတ်းၵၢၼ်သင်ၵေႃႈယဝ်ႉဢႃႉ ပေႃးဝႃႈမၼ်းၸႂ်ႈမဵဝ်းဢၼ်လီၼၼ်ႉ ႁဝ်းၵေႃႈထုၵ်ႇလီၵူဝ်ယူႇၼင်ႇၵဝ်ႇ။ မိူၼ်ၼင်ႇ ဢဝ်တူဝ်ၸႂ်ပိူၼ်ႈတၢႆသေၼႆႉ ဢၼ်ႁဝ်းလႆႈယွၼ်းသိၼ်ၶၢမ်ႇသိၼ်ပႆ မၼ်းၸႂ်ႈဝႃႈ သိၼ်ပႅတ်ႇ သိၼ်ၵဝ်ႈ သိၼ် 10 တိူဝ်ႉ သိၼ်ႁႃႈသဵၼ်ႈၵူၺ်း ပေႃးမၼ်းမီးၵေႃႈ ပေႃးၶႅမ်ႉဢႃႉ။ ဢၼ်ႁဝ်းဢမ်ႇဢဝ်တူဝ်ၸႂ်ပိူၼ်ႈတၢႆသေၼၼ်ႉ ဢၼ်ႁဝ်းတေပႆဢဝ်တူဝ်ၸႂ်ပိူၼ်ႈတၢႆၼၼ်ႉ တင်ႈတႄႇမူတ်ႉပူၵ်းမူင်ႈမႅင်း တေႃႇထိုင်တူဝ်ၸၢင်ႉ တူဝ်ယူႇၼႂ်းၼမ်ႉၼႂ်းလိၼ်ၼႆႉသင် တူဝ်ယူႇဝိၼ်ၼိူဝ်ဢႃႇၵၢတ်ႇၼၼ်ႉၼႆႉသင် ဢၼ်ၼၼ်ႉပွင်ႇဝႃႈ ပေႃးဝႃႈႁဝ်းတေဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆၼၼ်ႉၼႆၵေႃႈ ဢၼ်ၼၼ်ႉလူလီၵူဝ် မၼ်းထုၵ်ႇလီႁဵတ်းၼၼ်ႉ ဢၼ်ၼၼ်ႉ မၼ်းၸႂ်ႈမဵဝ်းလီႁဵတ်းၼႆႉ မဵဝ်းႁဝ်းတေပႆလၵ်ႉပႆလိူဝ်ႇပိူၼ်ႈၵေႃႈမိူၼ်ၵၼ် ၼၼ်ႉၵေႃႈမၼ်းထုၵ်ႇလီႁဵတ်းၼႆႉ ပိူၼ်ႈမႃးလၵ်ႉႁဝ်းၵေႃႈဢမ်ႇလီ ႁဝ်းပႆလၵ်ႉပိူၼ်ႈၵေႃႈဢမ်ႇလီ။ ႁဝ်းပႆယႃႉၵဝ်းၽူဝ်ၵဝ်းမေးပိူၼ်ႈၵေႃႈ ပိူၼ်ႈဢမ်ႇၸိူၵ်ႈႁဝ်း ပိူၼ်ႈသမ်ႉမႃးယႃႉၵဝ်းၽူဝ်ၵဝ်းမေး ၵဝ်းလုၵ်ႈၵဝ်းလၢၼ်ႁဝ်းၼႆၵေႃႈ ႁဝ်းၵေႃႈဢမ်ႇၸိူၵ်ႈ။ ပိူၼ်ႈဝႃႈၵမ်းပႅတ်ႈၵမ်းလႅၼ်ႁဝ်း ႁႂ်ႈႁဝ်းပေႃးလႆႈလူႉလႆႈသုမ်း ၵွပ်ႈပိူဝ်ႈမၼ်းၼႆၵေႃႈ ႁဝ်းၵေႃႈဢမ်ႇၸိူၵ်ႈဢႃႉ။ ပိူၼ်ႈမႃးပႅတ်ႈႁဝ်းၵေႃႈဢမ်ႇၸိူၵ်ႈ ပႅတ်ႈပိူၼ်ႈၵေႃႈ ပိူၼ်ႈၵေႃႈဢမ်ႇၸိူၵ်ႈဢႃႉ မိူၼ်ၵၼ်ဢႃႉ။ လႄႈသင်ၵိၼ်လဝ်ႈၵိၼ်ယႃႈ ၸိူဝ်းၼႆႉလႄႈသင်ၼႆၵေႃႈ ဢၼ်ၼႆႉၽႂ်ၵေႃႈဢမ်ႇၸိူၵ်ႈ။ ယူႇႁိူၼ်းလႂ်ၵေႃႈ ပေႃးမၼ်းၵိၼ်ၸွတ်ႇၵိၼ်ၸေးၵေႃႈ ႁိူၼ်းၼၼ်ႉတုၵ်ႉၶ။ ယူႇဝၢၼ်ႈလႂ်ၵေႃႈ ဝၢၼ်ႈၼၼ်ႉတုၵ်ႉၶ။ ယူႇမိူင်းလႂ်ၵေႃႈ မိူင်းၼၼ်ႉတုၵ်ႉၶ။ ၽႂ်ၵေႃႈဢမ်ႇၶႂ်ႈလႆႈ ၽႂ်ၵေႃႈဢမ်ႇၶႂ်ႈထွပ်ႇၶႂ်ႈၺႃး။ ပေႃးၸိူင်ႉၼၼ် ဢၼ်ၼႆႉမၼ်းပဵၼ်ပိုၼ်ႉထၢၼ်ၼႃႇ ဢၼ်ႁဝ်းထုၵ်ႇတီႈ ဢၼ်ႁဝ်းဝႃႈလွင်ႈတၢင်းၵူဝ်ၼႆႉ ပေႃးပဵၼ်မဵဝ်းၼႆႉ လီၵူဝ်ယူႇ။ တီႈတႄႉမၼ်းပဵၼ်ၵၢၼ်တုၸရိူၵ်ႈ ၵၢၼ်မိူၵ်ႈ ၵၢၼ်ဢမ်ႇလီဢမ်ႇငၢမ်း။ ဢေႃႈ မၼေႃးတုၸရိူၵ်ႈသၢမ် ဝၸီႇတုၸရိူၵ်ႈသီႇ ၵႃႇယတုၸရိူၵ်ႈသၢမ်ၼႆႉ ဢဝ်တင်ႈတႄႇၸႂ် ၸႂ်ၸဵၼ်းၸႃးဝူၼ်ႉ ၸဵၼ်းၸႃးပိၸႃရၼႃႇမဝ်ႇလီ တၢင်းဢူႈတၢင်းလၢတ်ႈတၢင်းၸႃၼၼ်ႉမဝ်ႇလီၼႆႉ ၵၢၼ်ၵႃႉတၢမ်တီႈဢၼ်မဝ်ႇလီ ႁွင်ႉဝႃႈတုၸရိူၵ်ႈၼၼ်ႉ ဢၼ်ၼၼ်ႉၼႆႉလီၵူဝ်။ ၸင်ႇဝႃႈ ဢၼ်ႁဝ်းမႃးႁဵတ်းသၢင်ႈတိုဝ်းၵမ် တြႃးဝိပသ်သၼႃႇၵၼ်ၼႆႉ ၼႂ်းၶၢဝ်းတၢင်းပွၵ်ႈၼႆႉပွၵ်ႈၼၼ်ႉ 2 ၸူဝ်ႈမူင်း 2 ၼႃႇရီၼႆႉ မၼ်းလီၵူဝ်ဢႃႉ။ လူဝ်ႇၶတ်းၸႂ်ဝႃႈ မၼ်းလီၵူဝ်ဢႃႉ။ မၼ်းၵေႃႈဢမ်ႇၸႂ်ႈတီႈႁၵ်းတီႈပုတ်းတီႈၶၢတ်ႇ။ ႁဝ်းယူႇၼႂ်းတွင်ႉ ၶၢဝ်းတၢင်း 9 လိူၼ် 10 လိူၼ်ၵေႃႈ ယင်းပဵၼ်သင်။ ဢၼ်ၼႆႉ ဢဝ်မႃးၼင်ႈတြႃးလႄႈ ထဝၢႆၶၼ်ႇထႃႇတင်းႁႃႈ ပုတ်ႉထၸဝ်ႈ ၽြႃး ထမ်ႇမၸဝ်ႈ ၽြႃး သင်ႇၶၸဝ်ႈ။ ႁဝ်းထဝၢႆၶိုၼ်းယဝ်ႉ ၼႂ်းဝေႇလႃႇၶၢဝ်းယၢမ်း 2 ၸူဝ်ႈမူင်းၵၼ် ဢမ်ႇၸႂ်ႈဝႃႈ ထဝၢႆပဵၼ်ဝၼ်း ပဵၼ် ပၢတ်ႈ ပဵၼ်လိူၼ် ပဵၼ်ပီၵေႃႈ ဢမ်ႇၸႂ်ႈ။ 2 ၸူဝ်ႈမူင်း ဢၼ်ၼၼ်ႉ မၼ်းလီၵူဝ်ဝႃႈ။ ၵူၺ်းၵႃႈ ပေႃးမၼ်းယင်းပႆႇထိုင်ဝေႇလႃႇတိူဝ်ႉၼၼ်ႉၼႆၵေႃႈ ဢမ်ႇလီၵၢၼ်ႉတိူဝ်ႉ။ ဢၼ်ႁဝ်းၸၢင်ႈတိုဝ်းပတိပတ်ႉၵၼ်ၼၼ်ႉ ၼင်ႇလပ်းတႃၼေႃႈ ပိုတ်ႇတႃ ယၢမ်းပိၺ်ႇၺႃႇ ပိၸႃႇရၼႃႇလူ ၼႂ်းရၢင်ႇၵၢႆၶွင်ႁဝ်းၼႆႉ ဢၼ်လႂ်တီႈမၼ်းပဵၼ်ယူႇ မီးယူႇၼၼ်ႉ မၼ်းၸႂ်ႈၶွင်ၵဝ်ၼႆႉ မၼ်းၵေႃႈ ဢမ်ႇၸႂ်ႈဝႃႈ တေမီးသင်ၼမ် ဢမ်ႇလူဝ်ႇလႆႈႁူႉ ဢမ်ႇလူဝ်ႇလႆႈမီးၺၢၼ်ႇပၺ်ႇၺႃႇသင်ၼမ်တႄႉတႄႉ။ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ မၼ်းၵေႃႈ တေၸဵပ်း တေၵူၼ်ႈ တေၶိုၼ်ႈ တေမိူၺ်ႇ တေၵႅၼ်ႇ ပေႃႇပဵၼ်မႃးၼၼ်ႉၼႆၵေႃႈ မိူဝ်ႈၵူႈပွၵ်ႈ ပေႃးမၼ်းၸဵပ်းၵွၼ်ႇၶိုၼ်ႈမႃး ႁဝ်းၵေႃႈသမ်ႉၽိုၼ်ႉပႆၽိုၼ်ႉမႃး ၼိုင်ပႆၼိုင်မႃး ၶႂ်ႈလုၵ်ႉၵေႃႈလုၵ်ႉ ၶႂ်ႈယၢင်ႈၵေႃႈယၢင်ႈ သင်ၼႆ ႁဝ်းယၢမ်ႈပဵၼ်ၸိူင်ႉၼၼ်မႃး။ ဢၼ်ၼႆႉ ပေႃးႁဝ်းမႃးၸၢင်ႈပတိပတ်ႉၵၼ်ယဝ်ႉၼႆႉ ၼႂ်းရယဝေႇလႃႇ 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈပဵၼ်ဢႃႈ တေလႆႈဢွတ်းဢဝ် တေလႆႈယိူၼ်ႉဢဝ် ၵႂၢမ်းတႆးႁွင်ႉဝႃႈ တေလႆႈယိူၼ်ႉဢဝ်ၼႆႉ ၵႂၢမ်းၶိုၼ်ႈၼႆႉ ႁွင်ႉဝႃႈ တေလႆႈဢွတ်းဢဝ်ၼႆႉ တေလႆႈထူၼ်ႈဢဝ် ဢွတ်းဢဝ်ၼႆႉ ၼႂ်းရယဝေႇလႃႇ 2 ၸူဝ်ႈမူင်းၼႆႉ ၸွင်ႇဝႃႈ ယႃႇပေၵၢၼ်ႉၼႆႉၼႃႇ။ ႁဝ်းပႆႁဵတ်းႁႆႈ ႁဵတ်းသူၼ် ႁဵတ်းၼႃး ႁဵတ်းတၢင်းၵႃႉတၢင်းၶၢႆ ႁဝ်းယင်းဢမ်ႇၵၢၼ်ႉၼႃႇ။ ဢၼ်ႁဝ်းမႃးၼင်ႈတြႃးၼႆႉ ႁဝ်းဢမ်ႇလူဝ်ႇလႆႈသွပ်းၼမ် ၵမ်ၼမ်တေႃႇၽႂ် ႁဝ်းဢမ်ႇလူဝ်ႇၸႂ်ႉဝႃႈၸႂ်ႉႁႅင်းႁဝ်း ဢမ်ႇလႆႈ ပႆတၢၵ်ႇလႅၵ်ႇတၢၵ်ႇၽွၼ်းၵေႃႈ ဢမ်ႇၸႂ်ႈ။ ႁဝ်းၼင်ႈ ဢေးသေႇသေႇ ၼင်ႈသပၢႆးသပၢႆး ယူႇၼႂ်းၼႃႈ ယူႇၼႂ်းဝိႁၢၼ်ၼႆႉ ဢီႈသင်ပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ဢမ်ႇဢဝ် ၶဝ်ႈမႃးၼႂ်း ႁႂ်ႈမၼ်းၸဵပ်းဢူၵ်းၸဵပ်းၸႂ် ဢမ်ႇၸႂ်ႈၼႆႉ။ ဢၼ်လႂ်တီႈမၼ်းပေႃႇမႃးၼၼ်ႉၼႆၵေႃႈ ႁဝ်းၵေႃႈ ဢမ်ႇၸႂ်ႈၶွင်ႁဝ်းလူးၼႆႉ။ ဢၼတ်ႉတႃႇ ဝႃႈၼႆႉ ဢမ်ႇၸႂ်ႈၶွင်ႁဝ်းၼၼ်ႉ ဝူၼ်ႉလွင်ႈသင်ၵေႃႈယဝ်ႉဢႃႈ။ ဢၼ်တီႈမၼ်းမီးတႄႉပဵၼ်တႄႉၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်းၼႆႉ။ ဢၼ်မၼ်းမီးတႄႉပဵၼ်တႄႉယူႇမိူဝ်ႈလဵဝ်ၼႆႉ ဢၼ်မၼ်းမီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇ ဢၼ်ၼႆႉ တီႈမၼ်းၸဵပ်းၵႅၼ်ႇယူႇမိူဝ်ႈလဵဝ်ၼႆႉ ၼႆႉၵေႃႈ ဢေႃႈ ၼႆႉၵေႃႈ ဢမ်ႇၸႂ်ႈလူးၼႆႉ ၼႆႉၵေႃႈပဵၼ်ဢၼတ်ႉတႃႇ ဢမ်ႇၸႂ်ႈၵဝ်လူးၼႆႉ ၸဵပ်းၼႆႉၵေႃႈ ဢၼ်ၼႆႉ ႁဝ်းၵေႃႈလူဝ်ႇၸဵၼ်ႇၸႃႇလႄႈ ၶဝ်ႈၸႂ်ပိၸႃႇရၼႃႇလူဢၼ်ၼႆႉၼႃႇ ၸွင်ႇဝႃႈ ယႃႇပေၶၢၼ်ႉမၼ်း ယႃႇပေၶၢၼ်ႉၸဵၼ်ႇၸႃႇ ယႃႇပေၶၢၼ်ႉဝူၼ်ႉ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁဝ်းလူဝ်ႇၵႆႉၵႆႉႁၼ် ၵႆႉၵႆႉပိၸႃႇရၼႃႇ ၵႆႉၵႆႉတႆႇတွင်းမၼ်း ယႃႇပေပွႆႇႁႂ်ႈမၼ်းပႆလွၵ်းလွၵ်းလၢႆလၢႆ ယႃႇပေပွႆႇႁႂ်ႈမၼ်းႁၼ်လွၵ်းလွၵ်းလၢႆလၢႆ တီႈမၼ်းပဵၼ်သင်မီးသင်မႃးၼၼ်ႉၼႆႉၵေႃႈ မၼ်းၸဵပ်းၵႂႃႇၵေႃႈယဝ်ႉ ႁဝ်းတေၽိုၼ်ႉတေၼိုင်မႃး ဢမ်ႇၽိုၼ်ႉယဝ်ႉ ၵေႃႈလႆႈထဝၢႆႁႂ်ႈပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈယဝ်ႉ။ မၼ်းဢမ်ႇၸႂ်ႈၶွင်ၵဝ်ယဝ်ႉ ၶွင်လုၵ်ႈၶွင်တၢၼ်းၼၼ်ႉဝႃႈၼၼ်ႉ ၵဝ်ဢမ်ႇဢဝ်ၶိုၼ်းယဝ်ႉ ၼႂ်းရယဝေႇလႃႇ 2 ၸူဝ်ႈမူင်းၼႆႉ။ ဢၼ်ၼႆႉၸိုင် တေၵိုင်ႇတၢၼ်ႇ ဢၼ်ႁဝ်းလႆႈဝႆႈ လႆႈလူတႄႉတႄႉ ဢမ်ႇၸႂ်ႈဝႃႈ လူတေႃႇၸူဝ်ႈသုတ်းပၢၼ်ၵေႃႈ ဢမ်ႇၸႂ်ႈ။ ယႃႇပေၶၢၼ်ႉဝူၼ်ႉ ၸဵၼ်ႇၸႃႇ ယႃႇပေၶၢၼ်ႉၶဝ်ႈၸႂ် ယႃႇပေၶၢၼ်ႉပိၸႃႇရၼႃႇ ယႃႇပေလိုမ်းၼႆႉ ဢၼ်ႁဝ်းမႃးႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈဝႃႈႁဵတ်းပိူဝ်ႈပိူၼ်ႈ ဢမ်ႇၸႂ်ႈႁဵတ်းပိူဝ်ႈၶဝ် ပိူၼ်ႈၵေႃႈဢမ်ႇၸၢင်ႈပၼ် ႁဝ်းၵေႃႈဢမ်ႇၸၢင်ႈပၼ်ပိူၼ်ႈ။ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႆႈၵေႃႈမၼ်းယႃ ၽႂ်ၵိၼ်ၵေႃႈႁူႉဝႃႈမၼ်းတေဢိမ်ႇ။ ၼႆႉ ၵၢၼ်လီၵၢၼ်ဢၼ်မျၢတ်ႈ ၵၢၼ်ဢၼ်ႁဝ်းတေလႆႈမႃးႁဵတ်းသၢင်ႈတိုဝ်းၵမ်ပတိပတ်ႉၵၼ်ၼႆႉ ပိူၼ်ႈႁွင်ႉဝႃႈ မၼ်းပဵၼ်ၵၢၼ်ၵုသူဝ်ႇတီႈဢၼ်မၼ်းမျၢတ်ႈၼႃႇလိူဝ်ပိူၼ်ႈ။ မၼ်းဢမ်ႇၸႂ်ႈဝႃႈပဵၼ်ၵၢၼ်ၵုသူဝ်ႇဢၼ်ၸၼ်ႉတမ်ႇဝႃႈ မၼ်းပဵၼ်ၵုသူဝ်ႇဢၼ်ၸၼ်ႉသုင်ဢႃႈ။ ပေႃးၸိူင်ႉၼၼ်ၼႆၵေႃႈ ယႃႇပေႁႂ်ႈႁဝ်းလိုမ်း ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼၼ်ႉ။ ယဝ်ႉၵေႃႈ ယႃႇပေထိူင် လူဝ်ႇႁဵတ်းသင်ၵေႃႈ လူဝ်ႇႁဵတ်းဝႆးဝႆးၼၼ်ႉ ယႃႇပေပႂ်ႉၶိင်ပႂ်ႉၶၢဝ်းပႂ်ႉယၢမ်းသင်ၼႆႉ။ ပေႃးၸိူင်ႉၼၼ် တီႈဢၼ်ႁဝ်းလႆႈမႃးပတိပတ်ႉၼႆႉၵေႃႈ ႁႂ်ႈၵေႃႈၶဝ်ႈၸႂ်တူၺ်း ဢမ်ႇၸၢင်ႈႁဵတ်းၸိူင်ႉၼႆၵေႃႈ ႁဝ်းၵေႃႈဝူၼ်ႉတၢင်းလင်ပူၼ်ႉမႃးၼၼ်ႉ ဢေႃႈ မိူဝ်ႈဢွၼ်တၢင်းၼႆႉ ၵဝ်ၵေႃႈၼုမ်ႇယူႇ မိူဝ်ႈလဵဝ်ၼႆႉ ဢီႈသင်ၵေႃႈဢမ်ႇမိူၼ်ၵဝ်ႇ ထဝ်ႈမႃးၵူႈမိူဝ်ႈၵူႈဝၼ်း ဢႃႇယုဢသၢၵ်ႈၵေႃႈၼမ်မႃးတိၵ်းတိၵ်း ပီၼိုင်ႈယဝ်ႉပူၼ်ႉပီၼိုင်ႈၵေႃႈ ၵမ်းၼိုင်ႈၵေႃႈ ပေႃးမႃးထိုင်ထႅင်ႈယဝ်ႉၼႆႉ မိူၼ်ႁဝ်းမႃးပိုတ်ႇၶွတ်ႉပတိပတ်ႉၵၼ်ၼၼ်ႉၼႆႉၵေႃႈ မိူဝ်ႈပီၵၢႆၼႃႇ ပူၼ်ႉမႃးပေႃးလႆႈပီၼိုင်ႈ ပွၵ်ႈထူၼ်ႈသွင်ဢႃႈ လူးၼႆႉ ဝႆးဝႃႈဝႆးဢႃႈ ပီၼိုင်ႈၵေႃႈ ပေႃးပူၼ်ႉမႃးယဝ်ႉၼႃႇ။ ပေႃးၸိူင်ႉၼၼ် ဝေႇလႃႇၶၢဝ်းယၢမ်းၼႆႉ မၼ်းဝႆးၼႃႇ။ ဢၼ်လႂ်ႁဝ်းဢမ်ႇပႆႇလႆႈႁဵတ်းၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈလႆႈလႆႈ။ မိူၼ်ၼင်ႇႁဝ်းလႆႈလူလႆႈတၢၼ်းယဝ်ႉ ၼင်ႇႁိုဝ်လႄႈ မၼ်းသမ်ႉတေလီလိူဝ်သေဢၼ်လူတၢၼ်းၼၼ်ႉၼႆၵေႃႈ ႁဝ်းၵေႃႈတေလႆႈမီးသိၼ်ၼႃႇ တေလႆႈၵမ်သိၼ်ၼႃႇ။ ဢၼ်မၼ်းမျၢတ်ႈလိူဝ်သိၼ်ၼၼ်ႉ သမ်ႉပဵၼ်သင်ၼႆ ပေႃးမီးသိၼ်မီးထမ်းယဝ်ႉၼႆ တေလႆႈမီးသမထၼႃႇ။ ဢၼ်မျၢတ်ႈလိူဝ်သမထၼၼ်ႉ ပဵၼ်သင် ပဵၼ်ဝိပသ်သၼႃႇ။ ဢၼ်မၼ်းသုတ်းယွတ်ႈၶွင်လွင်ႈၵၢၼ်လီတင်းသဵင်ႈၼၼ်ႉ ပဵၼ်ဝိပသ်သၼႃႇ။ ဢၼ်ဝႃႈ ႁဝ်းႁဵတ်းသင်ၵေႃႈ ႁႂ်ႈမၼ်းပေႃးထိုင်ၸိၵ်းထိုင်ယွတ်ႈၼၼ်ႉၼႃႇ၊ မိူၼ်ႁဵတ်းထၢတ်ႈၵေႃႈ ႁႂ်ႈပေႃးလႆႈတၢင်ႇထီးၼၼ်ႉၼႃႇ၊ ႁဵတ်းဝိႁၢၼ်ၵေႃႈ ႁႂ်ႈပေႃးလႆႈတၢင်ႇထီးၼၼ်ႉၼႃႇ။ ပေႃးဢမ်ႇထိုင်တီႈတၢင်ႇထီး ဢမ်ႇထိုင်တီႈၸိၵ်းတီႈယွတ်ႈ မၼ်းၵေႃႈ မၼ်းပဵၼ်တီႈဢၼ်ယဝ်ႉ။ ပေႃးၸိူင်ႉၼၼ် ၵၢၼ်ႁဝ်းႁဵတ်းၵၢၼ်တၢင်းလီၼၼ်ႉၼႆၵေႃႈ မိူၼ်ၵၼ်ၼႃႇ။ ပေႃးမၼ်းထိုင်တီႈဝိပသ်သၼႃႇ မၼ်းထိုင်တီႈသဵၼ်ႈတၢင်း ပိုတ်ႇသဵၼ်ႈတၢင်းၼိပ်ႉပၢၼ်ႇ လႄႈၵေႃႈ ပိၵ်ႉၽၵ်းတူဢပႃႇယၽုမ်ႇတင်းသီႇၼႆႉ ႁဝ်းဢမ်ႇၸၢင်ႈယွၼ်းၸၢင်ႈၶေႃလႆႈ။ ယွၼ်းၵေႃႈဢမ်ႇလႆႈ ၶေႃၵေႃႈဢမ်ႇလႆႈ သိုဝ်ႉဢဝ်ၵေႃႈဢမ်ႇလႆႈ ပေႃးဢမ်ႇႁဵတ်းဢဝ်။ ပေႃးၸိူင်ႉၼၼ် ႁဝ်းမီးတိုၼ်းမီးဢလၢင်းယဝ်ႉ ဢၼ်ႁဝ်းတေမီးတူဝ်မီးၸႂ် မီးၶၼ်ႇထႃႇတင်းႁႃႈၼႆႉ ဢၼ်ၼႆႉပဵၼ်ဢလၢင်းႁဝ်း။ ဢမ်ႇၸႂ်ႈဝႃႈ လူဝ်ႇမီးငိုၼ်းမီးၶမ်း ဢၼ်ႁူဝ်ပၢၵ်ႇႁူဝ်ႁဵင်ႁူဝ်မိုၼ်ႇသႅၼ် ဢမ်ႇၸႂ်ႈၼႆႉ။ ပေႃးႁဝ်းမီးၶၼ်ႇထႃႇတင်းႁႃႈၼႆႉၵေႃႈ ၼႆႉၵေႃႈႁွင်ႉဝႃႈပဵၼ်ဢလၢင်းၶွင်ႁဝ်းယဝ်ႉ။ ၼင်ႇႁိုဝ်လႄႈႁဝ်းတေဢမ်ႇသုမ်း ၼင်ႇႁိုဝ်လႄႈႁဝ်းတေလႆႈဢလၢင်း လိူဝ်သေၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈၼမ်ႉမျၢတ်ႈၼၼ်ႉၵေႃႈ ႁဝ်းလူဝ်ႇၶတ်းၸႂ်ဢဝ်ၼၼ်ႉၼႃႇၼေႃႈ။ မိူၼ်ႁဝ်းၸၢင်ႈတိုဝ်းပတိပတ်ႉၵၼ်ယူႇၼႆႉ ၼႂ်းမိူဝ်ႈပွၵ်ႈပွၵ်ႈပူၼ်ႉမႃးၼၼ်ႉ ႁဝ်းၵေႃႈဢမ်ႇယၢမ်ႈႁဵတ်း ယၢမ်ႈၸၢင်ႈတိုဝ်းၵမ်မႃး 1 ၸူဝ်ႈမူင်း 2 ၸူဝ်ႈမူင်း ႁဝ်းဢမ်ႇပႆႇယၢမ်ႈႁဵတ်းၼႆႉၼႃႇ။ ပေႃးႁဝ်းမႃးႁဵတ်း ႁဝ်းသမ်ႉႁဵတ်းလႆႈယူႇ ၼႆႉၵေႃႈပွင်ႇဝႃႈပဵၼ်ၼမ်ႉမျၢတ်ႈႁဝ်း။ ႁဝ်းဢမ်ႇသုမ်းဢႃႈ ဢလၢင်းၵေႃႈလႆႈ ၼမ်ႉမျၢတ်ႈၵေႃႈလႆႈဢႃႈ။ ၼီႈဢၼ်ႁဝ်းမီးၵေႃႈ မၼ်းတေၵွႆႈၵွႆႈသၢႆတႅၼ်းပႆလွႆးလွႆးဢႃႈ။ ၼီႈၵဝ်ႇၵေႃႈတေဢမ်ႇမီး ၼီႈမႂ်ႇၵေႃႈတေဢမ်ႇႁဵတ်းထႅင်ႈယဝ်ႉ။ ၼီႈၵဝ်ႇဢၼ်ဝႃႈၼႃႇ ဢၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းဝႆႉၼၼ်ႉၵေႃႈ ယႃႇပေဢဝ်မႃးဝူၼ်ႉၸဵၼ်ၸႃး ယႃႇပေဢဝ်မႃးလၢတ်ႈမႃးႁဵတ်းဝႃႈ။ ၵၢၼ်သင်ၵေႃႈယဝ်ႉ ဢၼ်ႁဝ်းလႆႈႁဵတ်းၽိတ်းႁဵတ်းပိူင်ႈပႆယဝ်ႉ သတိမၼ်းဢဝ်ၶိုၼ်းလႆႈယဝ်ႉၼႆၵေႃႈ လွင်ႈတီႈဢၼ်ႁဝ်းၸဵၼ်ၸႃးၼၼ်ႉၵေႃႈ မိူၼ်ၵၼ်ၼႃႇ။ ႁဝ်းဢမ်ႇပေႃးလႆႈဢဝ်မႃးဝူၼ်ႉ ယူႇၼႂ်းတူဝ်ၼႂ်းၸႂ်ႁဝ်း လွင်ႈဢၵုသူဝ်ႇတင်းမူတ်းတင်းသဵင်ႈၼႃႇ။ ၵမ်းၼႆႉ ဢၵုသူဝ်ႇၵၢၼ်တီႈဢၼ်ဢမ်ႇလီ ယၢမ်ႈပႆႇယၢမ်ႈၸဵၼ်ၸႃးတိူဝ်ႉ ယၢမ်ႈပႆႇယၢမ်ႈလၢတ်ႈ ယၢမ်ႈပႆႇယၢမ်ႈႁဵတ်းတိူဝ်ႉၼၼ်ႉၼႆၵေႃႈ ယႃႇပေၶတ်းၸႂ်ၸဵၼ်ၸႃး ၶတ်းၸႂ်လၢတ်ႈ ယႃႇပေၶတ်းၸႂ်ႁဵတ်းဝႃႈ။ ၵၢၼ်ဢၼ်ဢမ်ႇလီၼၼ်ႉၼႆၵေႃႈ ယႃႇပေႁဵတ်းၼၼ်ႉၼႃႇ ပွင်ႇဝႃႈၸိူင်ႉၼၼ်။ ၵမ်းၼႆႉ ၵၢၼ်လီဢၼ်မႂ်ႇၼၼ်ႉ ႁဝ်းဢမ်ႇပႆႇယၢမ်ႈၸဵၼ်ၸႃး ဢမ်ႇပႆႇယၢမ်ႈလၢတ်ႈ ဢမ်ႇပႆႇယၢမ်ႈႁဵတ်းၼၼ်ႉၵေႃႈ ၶတ်းၸႂ်ၸဵၼ်ၸႃးႁႂ်ႈလႆႈ ၶတ်းၸႂ်ႁႂ်ႈလႆႈ ၶတ်းၸႂ်ႁႂ်ႈလၢတ်ႈလႆႈ ၶတ်းၸႂ်ႁႂ်ႈႁဵတ်းလႆႈဝႃႈ။ ပွင်ႇဝႃႈ ၵၢၼ်တၢင်းလီ ၵၢၼ်ၵုသူဝ်ႇ တီႈဢၼ်ႁဝ်းဢမ်ႇပႆႇယၢမ်ႈႁဵတ်းႁႂ်ႈပွင်ႇ ပဵၼ်မိူဝ်ႈလဵဝ် ၵၢၼ်ဝိပသ်သၼႃႇမိူဝ်ႈလဵဝ်ၼႆႉ ႁဝ်းဢမ်ႇပႆႇယၢမ်ႈႁဵတ်း။ ပေႃးဝႃႈႁဝ်းယၢမ်ႈႁဵတ်း ယၢမ်ႈၸၢင်ႈတိုဝ်းၵမ်မႃးၼႆၵေႃႈ ႁဝ်းၵေႃႈပႂ်ႉၸွမ်းၽြႃးပုတ်ႉထၸဝ်ႈ ပႂ်ႉၸွမ်းၽြႃးဢရႁၼ်တႃႇၶဝ်ၸဝ်ႈ ပႂ်ႉၸွမ်းၽြႃးဢရိယပုၵ်ႉၵလၶဝ်ၸဝ်ႈမူတ်းဢႃႈ။ ပေႃးဝႃႈႁဝ်းၵေႃႈ ဢမ်ႇပႆႇယၢမ်ႈႁဵတ်းၼေႃႈ ႁဝ်းၵေႃႈယင်းတိုၵ်ႉၶၢင်ႉၶမ်ဝႆႉယူႇတီႈၼႆႈ။ ဢၼ်ၼၼ်ႉပွင်ႇဝႃႈ ၵၢၼ်ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းၼၼ်ႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈဝႃႈ။ ၵႃႈၼႂ်းၵၢၼ်တၢင်းလီ တီႈဢၼ်ႁဝ်းလႆႈယၢမ်ႈႁဵတ်းဝႆႉၼၼ်ႉၼႆၵေႃႈ ႁႂ်ႈပႂ်ႉပၢပ်ႈဝႆႉၼႂ်းတူဝ်ၼႂ်းၸႂ်ႁဝ်းသေသေဝႃႈ။ ႁဝ်းၵေႃႈလႆႈႁဵတ်းယူႇ ၵၢၼ်တၢင်းလီ ဢိတ်းၼိုင်ႈၵေႃႈၼမ် ၼမ်ၵေႃႈ ၵႄႈႁဝ်းၵေႃႈယၢမ်ႈႁဵတ်းယူႇဝႃႈ။ ၶႅၼ်းတေႃႈႁဝ်းတေပႆၶုၵ်းၸႂ်လႆႈ ၵၢၼ်ဢၼ်လီ တီႈဢၼ်ႁဝ်းလႆႈႁဵတ်းၼၼ်ႉ ၵေႃႈႁႂ်ႈပေႃးလႆႈၶုၵ်းၸႂ်လႆႈ ၵၢၼ်တၢင်းလီ တီႈဢၼ်ႁဝ်းယၢမ်ႈႁဵတ်းဝႆႉဝႃႈ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ႁဝ်းပိၸႃရၼႃႇတႆႇတွင်းလူ ၼႂ်းရုပ်ႈၼၢမ်းၶၼ်ႇႁႃႈၶွင်ႁဝ်းၼႆႉ တီႈတႄႉၵေႃႈ ဢၼ်တီႈဝႃႈမႃးတင်းသဵင်ႈၼၼ်ႉ ႁႂ်ႈႁဝ်းပေႃးလႆႈဢဝ်တႃၼိူဝ်ႉတူၺ်း ဢၼ်လႂ်ၵေႃႈ မၼ်းတဵင်ႈ မၼ်းမိူၼ်ၵဝ်ႇ တူဝ်ႁဝ်းၵေႃႈယင်းမၼ်းတဵင်ႈ မီးႁူၵေႃႈ ၵွႆႈၵွႆႈၼူၵ်ႇမႃး၊ မီးတႃ ၵွႆႈၵွႆႈမူဝ်းမႃး၊ မီးၶဵဝ်ႈ ၵွႆႈၵွႆႈဝၢင်ႇမႃး၊ မီးၼိူဝ်ႉမီးၼင်ၼႆႉၵေႃႈ ၵွႆႈၵွႆႈႁဵဝ်ႇမႃး၊ မၼ်းမိူၼ်ၵဝ်ႇဢႃႈ။ ဢီႈသင်ၵေႃႈ မၼ်းပိူင်ႇမႃး ၵူႈမိူဝ်ႈၵူႈဝၼ်း။ ပိူၼ်ႈႁွင်ႉဝႃႈ လွင်ႈၵိူင်း ပႆႁႃတၢင်းထဝ်ႈ ၵူႈမိူဝ်ႈၵူႈဝၼ်း။ ပူၼ်ႉဝၼ်းၵေႃႈထဝ်ႈဝၼ်း၊ ပူၼ်ႉပၢတ်ႇၵေႃႈထဝ်ႈပၢတ်ႇ၊ ပူၼ်ႉလိူၼ်ၵေႃႈထဝ်ႈလိူၼ်၊ ပူၼ်ႉပီၵေႃႈထဝ်ႈပီဢႃႈ။ ဢီႈသင်ၵေႃႈ မၼ်းမိူၼ်ၵဝ်ႇဢႃႈ။ မၼ်းထဝ်ႈလႄႈ မၼ်းတေၼုမ်ႇမႃးၵေႃႈ ဢမ်ႇၸႂ်ႈၼႆႉ၊ ထဝ်ႈမႃးၵေႃႈ ဢီႈသင်ၵေႃႈ ပိူင်ႇပႆသဵင်ႈသဵင်ႈ။ ဢၼ်ၼႆႉ ႁဝ်းတႃၼိူဝ်ႉတူၺ်းၵေႃႈ ဢေႃႈ တီႈတႄႉ မၼ်းၸႂ်ႈၶွင်ၵူတႄႉလူးၼႆႉ။ ပေႃးဝႃႈ မၼ်းပဵၼ်ၶွင်ၵူ ဢၼ်ဝႃႈၼၼ်ႉ ပဵၼ်ၶွင်ၵဝ် ဢၼ်ဝႃႈၼၼ်ႉ မၼ်းထုၵ်ႇလီထဝ်ႈ မၼ်းထုၵ်ႇလီပဵၼ် ထုၵ်ႇလီတၢႆ ၵွပ်ႈပိူဝ်ႈဝႃႈ မၼ်းၸႂ်ႈၶွင်ၵဝ်တႄႉလူးၼႆႉ မၼ်းၸၢင်ႈပႆဢုပ်ႇပိူင်ႇလႆႈ။ မၼ်းပဵၼ်ဢၼိၸ်ႉၸင်ႇ ဝႃႈမၼ်းတဵင်ႈတႄႉလူး။ ႁႂ်ႈႁဝ်းပေႃးၵိူတ်ႇၶႂၢမ်းသလူတ်ႇသင်ဝဵၵ်ႈၼႆႉ ၵိူတ်ႇသင်ဝေႇၵတြႃးၼႆႉၼႃႇ ႁွင်ႉဝႃႈ ၶႂၢမ်းသလူတ်ႇသင်ဝဵၵ်ႈၼႆႉ ဢိမ်ႇပိူဝ်ႇၸၢၼ်ႈ လွင်ႈတၢင်းတႃႇတေၵိူတ်ႇထဝ်ႈပဵၼ်တၢႆထႅင်ႈ။ ပေႃးႁဝ်းမေႃဢိမ်ႇပိူဝ်ႇၸၢၼ်ႈ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼၼ်ႉၼႆႉၵေႃႈ ႁဝ်းၵေႃႈတေၵိူတ်ႇသင်ဝေႇၵ ပိူၼ်ႈႁွင်ႉ ၽယၺၢၼ်ႇၼၼ်ႉၼႃႇ ႁၼ်ၽေးႁၼ်ၽႆး လွင်ႈတၢင်းၵိူတ်ႇတၢင်းထဝ်ႈၼႆႉ ပဵၼ်တုၵ်ႉၶ ဢမ်ႇၶႂ်ႈၵိူတ်ႇၶႂ်ႈထဝ်ႈထႅင်ႈယဝ်ႉ။ ပေႃးဝႃႈမၼ်းမီးႁႅင်းဢၼ်ၼႆႉယဝ်ႉၼႆၵေႃႈ လွင်ႈတၢင်းတီႈဢၼ်ႁဝ်းတေၶတ်းၸႂ်ပႆတၢင်းၼႃႈၼႆႉၵေႃႈ ပဵၼ်ဢၼ်ငၢႆႈ။ ပေႃးႁဝ်းမီးၶႂၢမ်းသလူတ်ႇသင်ဝဵၵ်ႈၼၼ်ႉ ဢၼ်ၼႆႉႁဝ်းဝႃႈတႃၼိူဝ်ႉ။ ၵမ်းၼႆႉ ပေႃးဢဝ်တႃၼႂ်းတူၺ်း တၢင်းၼႂ်းႁဝ်းၼၼ်ႉၼႆႉၵေႃႈ မိူၼ်ၵၼ်ၼႃႇ။ တူဝ်ႁဝ်းၸွင်ႇမၼ်းပဵၼ်ၶွင်ႁဝ်းတႄႉ၊ ၶႃႁဝ်းၸွင်ႇပဵၼ်ၶွင်ႁဝ်းတႄႉ။ တင်ႈတႄႇမႃး တေပတိသၼ်ထိၼႂ်းတွင်ႉမႄႈၵေႃႈ ယင်းပႆႇမီးႁူဝ် မီးၶႃ မီးမိုဝ်းတႄႉ တိုၵ်ႉပဵၼ်လိူတ်ႈၵွၼ်ႈၼိုင်ႈလႄႈ ႁိုင်ႁိုင်မႃး လိူၼ်သွင်သၢမ်လိူၼ်မႃးၼႆႉ ၵွႆႈၽုတ်းဢွၵ်ႇႁူဝ် ၽုတ်းဢွၵ်ႇမိုဝ်း ၽုတ်းဢွၵ်ႇၶႃမႃး။ တင်ႈတႄႇမႃး ပထမႁူဝ်တီႈမၼ်းၵေႃႈ ယင်းပႆႇမီးသင်တႄႉ၊ ႁူဝ်ၵေႃႈပႆႇမီး ၶႃပႆႇမီး မိုဝ်းပႆႇမီး။ ၵမ်းၼႆႉ ပေႃးထိုင်မိူဝ်ႈတၢႆပႆၵေႃႈ ႁၢႆမူတ်းၼင်ႇၵဝ်ႇဢႃႈ ဢမ်ႇမီးသင်တႄႉ။ ပေႃးဢဝ်ၼင်ဢွၵ်ႇၵေႃႈပဵၼ်ၼိူဝ်ႉ၊ ပေႃးၼိူဝ်ႉဢွၵ်ႇပဵၼ်ဢဵၼ်၊ ပေႃးဢဵၼ်ဢွၵ်ႇပဵၼ်လုၵ်ႈ၊ ပေႃးၽဝ်လုၵ်ႈပႅတ်ႈၵေႃႈ မၼ်းၵေႃႈပဵၼ်ထဝ်ႈပႆမူတ်းမူတ်း ပဵၼ်ထဝ်ႈထၢမ်ပႆပႅတ်ႈမူတ်း။ ပဵၼ်တဝ်ႇပႆမူတ်းမူတ်းဢႃႈ မၼ်းမီးသင်တႄႉ။ ၵေႃႈၶေႃႈထီႉၼိုင်ႈၼႆႉ ၵေႃႈၶႂ်ႈႁႂ်ႈႁူႉဝႃႈ တူဝ်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ ဢမ်ႇၸႂ်ႈၶႃႁဝ်း ဢမ်ႇၸႂ်ႈမိုဝ်းႁဝ်း တူဝ်ႁဝ်း။ ပေႃးဝႃႈမၼ်းပဵၼ်ၶႃႁဝ်း တူဝ်ႁဝ်းတႄႉ ပဵၼ်ႁူပဵၼ်တႃႁဝ်းတႄႉၼႆၵေႃႈ ယႃႇပေႁႂ်ႈမၼ်းၼူၵ်ႇ ယႃႇပေႁႂ်ႈမၼ်းမူဝ် ယႃႇပေႁႂ်ႈမၼ်းဝၢင်ႇ ယႃႇပေႁႂ်ႈမၼ်းႁဵဝ်ႇ ယႃႇပေႁႂ်ႈမၼ်းၸဵပ်း ၵွၼ်ႇၶိုင်ႈမူၺ်ႇၵႅၼ်ႇၼႆႉ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ပႆ တၢမ်းတီႈမၼ်းၶႂ်ႈပဵၼ်ၼၼ်ႉတိၵ်းတိၵ်းၼႆႉ။ ၸင်ႇဝႃႈ တီႈတႄႉၵေႃႈ ၶႂ်ႈႁႂ်ႈႁဝ်းႁူႉဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢၼတ်ႉတ။ မိူၼ်ႁဝ်းပိၸႃရၼႃလူ ၼႂ်းရၢင်ႇၵၢႆၶွင်ႁဝ်းၼႆႉ ၸင်ႇဝႃႈ ဢၼ်မၼ်းႁၼ်ငၢႆႈလိူဝ်ပိူၼ်ႈၼၼ်ႉ တီႈဢၼ်လူမ်းထွႆၸႂ်ၶဝ်ႈဢွၵ်ႇ ယႃႇပေဝႃႈ တၢင်ႇၸိူဝ်ႉတၢင်ႇလွင်ႈတိူဝ်ႉ ပေႃးႁဝ်းပႆႇယုမ်ႇၼႆၵေႃႈ ၶိုဝ်းႁဝ်း ဝၢင်းၶပ်းဢုပ်ႉပိူင်ႇတူၺ်း တီႈလူမ်းထွႆၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ ပွင်ယဝ်ႉ ယႃႇပေႁႂ်ႈမၼ်းဝႅပ်ႇ ဝႅပ်ႇယဝ်ႉ ယႃႇပေႁႂ်ႈမၼ်းပွင် ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ မၼ်းယင်းဢမ်ႇႁဵတ်းလႆႈၼႃႇ မၼ်းၶဝ်ႈယဝ်ႉ မၼ်းဢွၵ်ႇၵေႃႈဢမ်ႇလႆႈၼႃႇ ဢွၵ်ႇယဝ်ႉ မၼ်းၶဝ်ႈၶိုၼ်းၵေႃႈဢမ်ႇလႆႈၼေႃႈ။ တွင်ႈတီႈမၼ်းပွင်ၼၼ်ႉ မၼ်းဝႅပ်ႇၵေႃႈဢမ်ႇလႆႈ တွင်ႈတီႈမၼ်းဝႅပ်ႇၼၼ်ႉၼႆၵေႃႈ မၼ်းပွင်ၶိုၼ်းၼႆၵေႃႈဢမ်ႇလႆႈ။ ပေႃးမိူဝ်ႈၼႆႉ မၼ်းၶဝ်ႈပႆယဝ်ႉ မၼ်းဢွၵ်ႇၶိုၼ်းၵေႃႈ ႁူဝ်မၼ်းတေတၢႆဢႃႈ။ ဢွၵ်ႇယဝ်ႉ မၼ်းၶဝ်ႈလႆႈသင် ၶဝ်ႈယဝ်ႉ မၼ်းဢွၵ်ႇလႆႈသင် ပွင်ယဝ်ႉ မၼ်းဝႅပ်ႇလႆႈသင် ဝႅပ်ႇယဝ်ႉ မၼ်းပွင်ၶိုၼ်းလႆႈသင်ၼႆၵေႃႈ ႁူဝ်တေတၢႆဢႃႈ။ ပေႃးဝႃႈတၢႆယဝ်ႉၵေႃႈ ႁူဝ်မၼ်းတိုၼ်းတေၵိူတ်ႇဢႃႈ။ ပေႃးဝႃႈယင်းတိုၵ်ႉတေမီးၵိူတ်ႇမီးတၢႆယူႇၵေႃႈ ဢမ်ႇပူၼ်ႉလႆႈဢႃႈ တုၵ်ႉၶၼႆဝႃႈၼႃႇ။ တိုၼ်းတေတုၵ်ႉၶ တိၵ်းတိၵ်း တေလႆႈမီးၼမ်ႉႁူၼမ်ႉတႃ တေလႆႈမီးလိူတ်ႈတွၵ်းယူႇ ပဵၼ်ၼမ်ႉႁူၼမ်ႉတႃ ၼမ်လိူဝ်သေၼမ်ႉ မႄႈလူင်ႁႃႈမႄႈ ၼမ်လိူဝ်သေၼမ်ႉမႁႃသမုတ်ႉ သီႇမႄႈၵွၼ်ႇၼႆႉ ၼမ်ႉႁူၼမ်ႉတႃၼႆႉ ႁဝ်းလႆႈႁႆႈလႆႈႁွင်ႉၼႆႉ ဢၼ်ပိူၼ်ႈတေလႆႈဢဝ်ၽႃႈမီႇထိူဝ်ၶေႃးႁဝ်းၼၼ်ႉၼႃႇ သမ်ႉၼမ်လိူဝ်ၼၼ်ႉတင်းမၢၵ်ႈၵဝ်ႇဢႃႈ။ ဢၼ်ပိူၼ်ႈတေလႆႈထိူဝ်ၶေႃးႁဝ်းလႄႈ လိူတ်ႈၶေႃးႁဝ်းတွၵ်ႇ ပဵၼ်ဢႃႁၢၼ်ၶွင်ပိူၼ်ႈၼၼ်ႉ။ ပေႃးႁဝ်းပႆၵိူတ်ႇပဵၼ်ပဵတ်းပဵၼ်ၵႆႇသေၼႆႉ ပဵၼ်မူသေၼႆႉ ပဵၼ်ၵႂၢင်ပဵၼ်ၽၢၼ်း ပဵၼ်ဝူဝ်းပဵၼ်ၵႂၢႆးသေၼႆႉ ပိူၼ်ႈတေလႆႈထိူဝ်ၶေႃးႁဝ်းၼၼ်ႉ။ ပေႃးမိူဝ်ႈၵူႈပွၵ်ႈၼႆႉ ပိူၼ်ႈလဵင်ႉဝူဝ်းလဵင်ႉၵႂၢႆးၼႆႉ ပိူၼ်ႈဢဝ်ႁဵတ်းႁႆႈႁဵတ်းသူၼ်ႁဵတ်းၼႃးၼေႃႈ ဢဝ်ၶီႈလေႃႉ။ ပေႃးဝႃႈမိူဝ်ႈလဵဝ်မၼ်းၸႂ်ႈဢႃႈ ပိူၼ်ႈလဵင်ႉဝူဝ်းလဵင်ႉၵႂၢႆးၼႆႉ ပိူၼ်ႈဢဝ်ၵိၼ်ၼႆႉၼႃႇ မိူဝ်ႈလဵဝ်။ ပေႃးၸိူင်ႉၼၼ် ႁဝ်းတေလႆႈတၢႆယွၼ်ႉၼၼ်ႉၼၼ်ႉၼႆႉ မၼ်းၸၢင်ႈလၢတ်ႈမၼ်းၼႃႇ မၼ်းၼမ်ၼႃႇ။ ပေႃးႁဝ်းယင်းဢမ်ႇပူၼ်ႉလႆႈၵေႃႈ ႁဝ်းတေလႆႈပဵၼ်သင်ၵေႃႈ ပဵၼ်ပႆတိၵ်းတိၵ်းဢႃႈ။ တီႈပဵၼ်ၶွၼ်ႈၼႆႉ မၼ်းယၢပ်ႇ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ပေႃးၸိူင်ႉၼၼ် ၵၢၼ်တီႈႁဝ်းမႃးၵိူတ်ႇပဵၼ်ၶွၼ်ႈၼၼ်ႉ ပသိူတ်ႇတီႈသုတ်း။ တႃႇတေႁဵတ်းၵၢၼ်ၽႃႇဝၼႃႇ ၵၢၼ်တႃႇတေပႆၼိပ်ႉပၢၼ်ႇၼၼ်ႉၼႆႉၵေႃႈ ဢၼ်ပဵၼ်ၶွၼ်ႈၼႆႉ ႁဵတ်းငၢႆႈလႃႈ။ မၼ်းပသိူတ်ႇ။ ပေႃးပဵၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပသိူတ်ႇ မိူၼ်ၼင်ႇပဵၼ်မၼုသႃႇ ပဵၼ်ၶွၼ်ႈဝႃႈ။ ပေႃးၸိူင်ႉၼၼ် တီႈဝႃႈမႃးၼၼ်ႉၼႆႉၵေႃႈ ၶႂ်ႈႁူႉဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတႃႇ။ ၼႂ်းပႃႇလိႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ။ တူဝ်ၼႆႉ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ။ သွင်မႃးၼႆႉ ၸႂ်တီႈဢၼ်မၼ်းၸဵၼ်ၸႃပႆ ၵႂႃႇဝႃႈၵႂႃႇပဵၼ် ၽုင်ႉပိဝ်ပႆ တၢင်းၼႃႈတၢင်းလင် ၽုင်ႉသၢၼ်ႇပႆ တၢင်းလင်ၼႆႉသင် တၢင်းၼႃႈၼႆႉသင် ႁဝ်းတေပႆဝၢင်းၶပ်းမၼ်း ပႆၸီႉသင်ႇမၼ်းၵေႃႈ ဢမ်ႇလႆႈဢႃႈ။ ၸႂ်ၼႆႉ မၼ်းပဵၼ်ထမ်ႇမတႃႇၶွင်ၸႂ်။ ၵူၺ်းၵႃႈ ဢမ်ႇၸီႉသင်ႇလႆႈသေတႃႉၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း တီႈၸႂ်ဢၼ်မၼ်းပဵၼ်ယူႇ။ ဢေႃႈ မိူဝ်ႈလဵဝ်ၼႆႉ ၸႂ်ၼႆႉ မၼ်းတိုၵ်ႉၸဵၼ်ၸႃတၢင်းလင်ယူႇၼေႃႈ။ ၼၼ်ႉၵေႃႈ ၸႂ်ၼႆႉ မၼ်းတိုၵ်ႉၸဵၼ်ၸႃၵႂႃႇပႆတၢင်းၼႃႈယူႇၼေႃႈ။ ဢေႃႈ မိူဝ်ႈလဵဝ်ၼႆႉ ၸႂ်ၵေႃႈ မၼ်းဝူၼ်ႉသင်ၼေႃႈ။ တၢင်းလင်ပူၼ်ႉမႃးၼႆႉၵေႃႈ မူတ်းသုတ်းသဵင်ႈပႆလႅဝ်ႉဢႃႈ ဢမ်ႇဢဝ်ၶိုၼ်းလႆႈ။ မိူၼ်ၼင်ႇၶွၼ်ႈတီႈမၼ်းတၢႆပႆလႅဝ်ႉၵေႃႈ ဢမ်ႇၸၢင်ႈဢဝ်ၶိုၼ်းလႆႈ၊ ဢမ်ႇၸၢင်ႈပွၵ်ႈၶိုၼ်းမႃး တိုၼ်ႇၶိုၼ်းမႃး မိူၼ်ၵဝ်ႇလႆႈ။ ႁဝ်းပႆၸဵၼ်ၸႃတၢင်းလင် တီႈမၼ်းယဝ်ႉၵေႃႈ ယဝ်ႉပႆလႅဝ်ႉဢႃႈ၊ ဢမ်ႇထုၵ်ႇတီႈဢဝ်မႃးၶဝ်ႈဢူၵ်းၶဝ်ႈၸႂ်၊ ဢမ်ႇထုၵ်ႇတီႈဢဝ်မႃးၸဵပ်းဢူၵ်းၸဵပ်းၸႂ်၊ ဢမ်ႇထုၵ်ႇတီႈဢဝ်မႃးပဵၼ်လွင်ႈတၢင်းတုၵ်ႉၶၶၢၼ်ၸႂ်။ ၵမ်ႈၼမ်တႄႉ ႁဝ်းတေဢဝ်လွင်ႈတၢင်းလင်ၼၼ်ႉ မႃးပဵၼ်တၢင်းတုၵ်ႉၶ။ ပေႃးဢမ်ႇဝူၼ်ႉတၢင်းလင် သမ်ႉဝူၼ်ႉၸဵၼ်ၸႃတၢင်းၼႃႈ၊ တၢင်းၼႃႈတေပဵၼ်ႁိုဝ်မီးႁိုဝ်ၼေႃႈ ၼႆၵေႃႈ ပႆဢႃႈ တၢင်းၼႃႈ။ တၢင်းၼႃႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃးၼၼ်ႉ တေပဵၼ်သင်မီးသင်ပေႃႇမႃး ႁဝ်းၵေႃႈ ဢမ်ႇၸၢင်ႈႁူႉလႆႈ ဢမ်ႇၸၢင်ႈလၢမ်းလႆႈ။ တၢင်းၼႃႈၼၼ်ႉ မၼ်းၵေႃႈ ဢမ်ႇပိူင်ႇမိူၼ်ၶွၼ်ႈ တိုၵ်ႉၼွၼ်းလပ်းယူႇဢႃႈ တေပဵၼ်ႁိုဝ်မီးႁိုဝ်မႃး ဢမ်ႇႁူႉလူး တၢင်းၼႃႈၼၼ်ႉ။ ဢၼ်ႁၼ်ယူႇၼႆႉ သမ်ႉၸဵၼ်ၸႃ ဢၼ်ၸဵၼ်ၸႃယူႇၼၼ်ႉ သမ်ႉႁၼ်ၼႆႉ တေပွင်ႇဝႃႈသင်။ ဢၼ်ၼႆႉၵေႃႈ ဢမ်ႇပိူင်ႇမိူၼ်ၼင်ႇၶွၼ်ႈတီႈတႃမွတ်ႇယူႇ ဢၼ်တီႈႁဝ်းၼင်ႈလပ်းတႃႁႃယူႇၼႆႉ သမ်ႉႁၼ် ဢၼ်ႁဝ်းႁၼ်ယူႇၵေႃႈ သမ်ႉဢမ်ႇႁူႉၸၵ်း ပိၸႃရၼႃတူၺ်း ၼႆႉၵေႃႈ ဢမ်ႇပိူင်ႇမိူၼ်ၼင်ႇၶွၼ်ႈတီႈတႃမွတ်ႇယူႇ။ ၵွပ်ႈပိူဝ်ႈသင် ၸႂ်ၼႆႉ မၼ်းၵေႃႈ ဢမ်ႇထိင်းလႆႈ မၼ်းၸဵၼ်ၸႃပႆ ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်းပိူင်ၼႆႉ။ ပေႃးၸိူင်ႉၼႆ ၵွပ်ႈပိူဝ်ႈသင်ၼႆ မၼ်းပဵၼ်ၸိူင်ႉၼႆ ၸႂ်ၼႆႉ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉၵေႃႈ ႁဝ်းလူဝ်ႇသင်ႇမၼ်းလႆႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼႆႉ ႁဝ်းဢမ်ႇသင်ႇမၼ်းလႆႈ။ ၸင်ႇဝႃႈ ၸႂ်ၼႆႉၵေႃႈ ဝႃႈၸႂ်ၶွင်ႁဝ်း ပဵၼ်ဢၼတ်ႉတႃႇၼႆႉ။ ၸင်ႇဝႃႈ ထမ်းၼႆႉၼႃႇ ၵမ်ႇမထၢၼ်ၼႆႉ မၼ်းမႃးတီႈတူဝ်ၼႆႉၵေႃႈ ႁႂ်ႈႁဝ်းတူၺ်းတူဝ်၊ ၵမ်ႇမထၢၼ်ၼႆႉ မၼ်းမႃးတီႈၸႂ်ၼႆႉၵေႃႈ ႁႂ်ႈတူၺ်းၸႂ်။ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်၊ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ပွၵ်ႈမၢင်ၶိင်ႇၵေႃႈ လီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ပွၵ်ႈမၢင်ၼႂ်ၵေႃႈ လီၵေႃႈလူဝ်ႇလူဝ်ႇ ၸႃႉၵေႃႈလူဝ်ႇလူဝ်ႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼႆႉ မၼ်းၵူဝ်ၼႃႇ တုၵ်ႉၶၼႆႉ၊ မၼ်းၸိူၵ်ႈၼႃႇ သုၶၼၼ်ႉ။ မိူၼ်ၼင်ႇၼမ်ႉၼႆႉ မၼ်းလႆလွင်ႈၸွမ်းၼမ်ႉ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၵူဝ်မၼ်း၊ သုၶမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၶၢၼ်ႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတႃႇ။ တီႈတႄႉမၼ်းၵေႃႈ ၶႂ်ႈႁူႉဝႃႈ မႃးတီႈတူဝ်ၵေႃႈ ႁႂ်ႈႁဝ်းၸုၼ်ႉဝႃႈ မၼ်းၸႂ်ႈတူဝ်ၵဝ် ဢၼတ်ႉတႃႇ၊ မႃးတီႈၸႂ်ၵေႃႈ ႁႂ်ႈၸုၼ်ႉၸႂ်ဝႃႈ မၼ်းၸႂ်ႈၸႂ်ၵဝ် ဢၼတ်ႉတႃႇ၊ မႃးတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်း၊ ၸဵပ်းၼႆႉၵေႃႈ ဝႃႈၸႂ်ႈလဝ် ဢၼတ်ႉတႃႇ။ ၸင်ႇဝႃႈ ဢၼ်ႁဝ်းၼင်ႈလပ်းတႃႁၢဝ်ၼႆႉ ႁႂ်ႈႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇ၊ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇၼႆႉ ဢၼ်ႁူႉၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇၼႆႉ၊ ဢၼ်ႁပ်ႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇၼႆႉ ဢၼ်ၼႆႉႁွင်ႉဝႃႈ မၼ်းပဵၼ်တူဝ်တုၵ်ႉၶသၸ်ႉၸႃႇ တီႈမၼ်းႁၼ်ယူႇ ႁူႉယူႇ မီးယူႇ။ သမုတယသၸ်ႉၸႃႇၼၼ်ႉ သမ်ႉၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ဢဝ်မႃးပဵၼ်ၸဝ်ႈပဵၼ်ၶွင်။ ပေႃးဝႃႈ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ တူဝ်သမုတယသၸ်ႉၸႃႇၼၼ်ႉ သမ်ႉယုမ်ႇဝႃႈ ပဵၼ်ႁူဝ်ၵူလူးၼႆႉ ပဵၼ်ၶႃၵူ ပဵၼ်ဢႅဝ်ၵူ ပဵၼ်တွင်ႉၵူ ပဵၼ်ၸႂ်ၵူ ပဵၼ်ၸဵပ်းၵူလူးၼႆႉ။ ဢၼ်ၼႆႉ မၼ်းပဵၼ်ႁဵတ်ႇတုၵ်ႉၶ။ ႁဝ်းသမ်ႉတေလႆႈဢဝ်ႁဵတ်ႇသုၶၼၼ်ႉ ၵွၵ်းပႅတ်ႈ၊ ဝႃႈၸႂ်ႈႁူဝ်လဝ် ဝႃႈၸႂ်ႈၶႃလဝ် ဝႃႈၸႂ်ႈမိုဝ်းလဝ် ဝႃႈၸႂ်ႈတူဝ်လဝ် ဝႃႈၸႂ်ႈၸႂ်လဝ် ဝႃႈၸႂ်ႈၸဵပ်းလဝ် မၼ်းပဵၼ်ဢၼတ်ႉတႃႇ။ ဢဝ်မၵ်ႉၵသၸ်ႉၸႃႇၼၼ်ႉ ၵွၵ်းပႅတ်ႈ သမုတယသၸ်ႉၸႃႇ၊ ဢဝ်ဢၼတ်ႉတႃႇၼၼ်ႉ ၵွၵ်းပႅတ်ႈဢတ်ႉတႃႇ။ ဢတ်ႉတႃႇဝႃႈ ယုမ်ႇဝႃႈ မီးတူဝ် မီးၸႂ် မီးၸဵပ်း၊ ဢၼတ်ႉတႃႇသမ်ႉဝႃႈ ဝႃႈမီးတူဝ် ဝႃႈမီးၸႂ် ဝႃႈမီးၸဵပ်း မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းပိၸႃရၼႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိုင်ပူၼ်ႉ တီႈဢၼ်ႁဝ်းႁၼ်ၼႆႉသင် ဝူၼ်ႉၸဵၼ်ႇၸႃႇၼၼ်ႉၼႆႉသင် ႁိုင်ပေႃးၽဵင်ႇပဵင်းၵၼ်ပႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတႃႇလႆႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈပႆႁူႉၸၵ်း တီႈဢတ်ႉတပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉသင် ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေႇသၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမုၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမုၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႈၵၢၼ်ၼိုင်ႈ ၽူႈၶႃႈတင်းလၢႆမုၼ်း ၶေႃဢုတိသႃႇၼႃႇဝုၼ် တင်းလၢႆမူၼ်ႈၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝရႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်းမႃးလၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶႃႇၵုၼ်တင်းလၢႆမူၼ်ႈ ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး။ သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼိ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽႃႇၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပၸ်ႉၸႃႇ ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပ္ပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu, suṇantu bhonto ye devā asmiṃ ṭhāne adhigatā, dīghāyukā sadā hontu, sabbasattānaṃ sukhī attānaṃ pariharantu. Mātā pitā sukhitā hontu, dukkhā pamuñcantu. Sabbe ñātikā sukhitā hontu, dukkhā pamuñcantu. Sabbe aññātikā sukhitā hontu, dukkhā pamuñcantu. Sabbe pisā sabbe yakkhā sabbe petā sukhitā hontu, dukkhā pamuñcantu. Sabbe nakkhattā sukhitā hontu, dukkhā pamuñcantu. Sabbe devā sukhitā hontu, dukkhā pamuñcantu. Sabbe ācariyupajjhāyā sukhitā hontu, dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.